သင်ဝႃႈၼႆၵေႃႈ ၼွင်ႉပီႈ သင်ဝႃႈၼႆၵေႃႈ ၼွင်ႉပီႈ လုၵ်ႉၸဵမ်မိူင်းပီႈ ၵႂႃႇထိုင်တူင်ႇမႃး မႃးတႃႇသေႇ သင်ၵႃႈႁႂ်ႈၶဝ်ထႆးသႃႇယႃႇ ပီႈပႆႇၵႂၢင်ႈသင်လႄႈၼႃႇ သဵင်ၵွင်ႈၶိင်းလႃႈ ၼၼ်ႉၶိင်းဝၢၵ်ႈ ၼႄပီႈ ၸႂ်သႃႇ ၸႂ်ၼႃႇ ဢိူဝ်ႈ ၸုတ်ႉၸၼ်ၼႆႉၼေႃႈ။ ၸုတ်ႉၸၼ်ၼႆႉ ၵူၼ်းႁၢင်ႈ ႁၢင်ႈငၢႆႈဢိတ်းၶႃႈၼႆႉ။ ဢေႃႈၼႆႉ ဢေႃႈၼႆႉ ယိင်းဢိူၺ်း ဢေႃႈ ဝႃႈလႄႈ ဝႃႈလႃႈၵႂႃႇ ယိင်းသမ်ႉမီးၵေႃႈသမ်ႉ သႄႉသမ်ႉ သုတ်းၶဝ်ႈမႃးထႅင်ႈဢိတ်းၼေႃႈ။ ယၢင်ႇတီႈႁိူၼ်းတီႈၶဝ်ဝႆႉၶဝ်လမ်း ၶေႃႈၵၢၼ်သမ်ႉဝၼ်းၼႆႉ ၸႂ်ၵေႃႈယွၼ်း ၵႂႃႇထၢမ်ၼၼ်ႉလၢႆလၢႆ။ ၽယႃးၵႃႈႁဝ်း တႄႉမီးၵေႃႈပၼ် တႄႉပႃးတၢင်းတၵ်ႉၵူႈတီႈၼႆႈ ယိင်းဢဝ်ထိုင်ၼႆႈ မီးတဵင်ႈႁႄႉ ၵေႃႈၶိင်းၼႃႈ ၶိင်းၼႆႉလႄႈ တၢင်းႁၵ်ႉ